ၶၢဝ်ႇ မၢၵ်ႇၵွင်ႈတီႈပဵၼ်ပၢင်တိုၵ်းၵၼ် တီႈမျႃႉဝတီႇၼၼ်ႉ မႃးတူၵ်းသႂ်ႇၽင်ႇထႆးလႄႈ ႁဵတ်းႁႂ်ႈၵူၼ်းထႆးမၢတ်ႇၸဵပ်းသွင်ၵေႃႉ။ မိူဝ်ႈဝႃး ဝၼ်းထီႉ 5 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ဝၼ်းတဵင်ႈ မၢၵ်ႇၵွင်ႈလူင်တီႈပၢင်တိုၵ်း ၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ မိူင်းႁူမ်ႈတုမ် တူၵ်းမႃးသႂ်ႇၽင်ႇထႆးလႄႈ ႁဵတ်းႁႂ်ႈၵူၼ်းမိူင်းထႆး လႆႈတိူဝ်ႉမၢတ်ႇၸဵပ်းၵႂႃႇသွင်ၵေႃႉ။ သိုဝ်ႇၶၢဝ်ႇထႆး တႅမ်ႈမွၵ်ႇၵႂႃႇဝႃႈ ဝၼ်းထီႉ 5 လိူၼ်ထူၼ်ႈ 12 ပီ 2025 တပ်ႉၶွင်ႇသီႇသိုၵ်းမၢၼ်ႈ ဢဝ်ၵွင်ႈၸၢၵ်ႈ ၵွင်ႈမေႃႇထႃႇလူင် ယိုဝ်းသႂ်ႇ သိုၵ်းလုၵ်ႉၽိုၼ်ႉ သိုၵ်းယၢင်းၽိူၵ်ႇ တီႈႁိမ်းဝၢၼ်ႈ မိၼ်းလႅတ်ႉပၢၼ်ႇ ၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ။ တီႈတၢင်းၶဝ်ႈမူႇဝၢၼ်ႈ ႁိမ်းဝၢၼ်ႈပႃႇသၵ်းၼၼ်ႉ မီးဝႆႉပၢင်သဝ်းတပ်ႉမၢၼ်ႈဢၼ်ၵဝ်ႇ ဢၼ်သိုၵ်းယၢင်းၽိူၵ်ႇၶဝ် သိမ်းဝႆႉ တႃႇတေလႆႈၶိုၼ်း ပၢင်သဝ်းတပ်ႉၼၼ်ႉ ၽၢႆႇသိုၵ်းမၢၼ်ႈ ၸင်ႇထူဝ်းသိုၵ်းမႃးလၢႆဝၼ်းသေ တင်းၽၢႆႇသိုၵ်းယၢင်းၽိူၵ်ႇ လႄႈ တပ်ႉသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ်။ တီႈဢၼ်ပဵၼ်ပၢင်တိုၵ်းၵၼ်ၼၼ်ႉ မီးႁိမ်းၸမ်လႅၼ်လိၼ်ထႆး။ ထိုင်မႃးယၢမ်းၵၢင်ဝၼ်းတဵင်ႈ မွၵ်ႈ 12 မူင်း မၢၵ်ႇလူင်ၶဝ် သဵၼ်ႈတူၵ်းမႃးသႂ်ႇၽင်ႇထႆးလႄႈ တူၵ်းသႂ်ႇၼႂ်းဝၢၼ်ႈ မႄႈၵူၼ်ၵႅၼ် ႁိမ်းဝတ်ႉႁူၺ်ႈမႁႃႇဝူင်း ဢိူင်ႇမႁႃႇဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ၸၢၵ်ႇမၢၵ်ႇတိူဝ်ႉသႂ်ႇၵူၼ်းဝၢၼ်ႈသွင်ၵေႃႉ တႃႇၵေႃႉၼိုင်ႈ လုင်းသူမ် ဢႃႇယု 68 ၼၼ်ႉ ၺႃးမၢၵ်ႇၽွင်းမၼ်းတိုၵ်ႉၼွၼ်းယူႇၼႂ်းႁိူၼ်း မၢတ်ႇၸဵပ်းႁၢဝ်ႈႁႅင်းလႄႈ လိူတ်ႈၼွင်းယူႇၼႂ်းၵၢင်ႁိူၼ်းလႄႈ လႆႈသူင်ႇၵႂႃႇႁူင်းယႃ။ ယူႇတီႈၽၢႆႇတပ်ႉသိုၵ်းတႆး တပ်ႉၵွင်ႈလူင်ထၼူးၼႆႉၵေႃႈ လႆႈဢဝ်မၢၵ်ႇၵွင်ႈလူင် ဢၼ်ဢွၵ်ႇဢၢႆၵႂၼ်းသီႇလုၵ်ႈ ယိုဝ်းၶိုၼ်းၽင်ႇမိူင်းမၢၼ်ႈသေ လွၵ်ႇငိုတ်ႈဝႆႉ ၵူၺ်းၵႃႈ ပၢင်တိုၵ်းယင်းပႄႇယဵၼ်။ မီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းမၢၼ်ႈ တိုၼ်းတေတိုၵ်းဢဝ်ၶိုၼ်းႁႂ်ႈလႆႈၼႆလႄႈ ယူႇတီႈၽူႈၵွၼ်းဢိူင်ႇၶဝ် လႆႈပိုၼ်ၽၢဝ်ႇ ႁွင်ႉသေႃႇဝႆႉဝႃႈ ႁႂ်ႈၵူၼ်းဝၢၼ်ႈၸိူဝ်းယူႇႁိမ်းၽင်ႇမႄႈၼမ်ႉ သွင်ယၢင်း ဢွၼ်ၵၼ်ၶၢႆႉပၢႆႈယူႇတီႈလွတ်ႈၽေးၼႆယဝ်ႉ။ တီႈဝၢၼ်ႈမႄႈၵူၼ်းၵႅင်းၼႆႉၵူၺ်းၼင်ႇၵဝ်ႇ မိူဝ်ႈပူၼ်ႉမႃး ဝၼ်းထီႉ 30 လိူၼ်ထူၼ်ႈ 11 ပီ 2025 ယၢမ်းၼႂ်ၼႆႉၵေႃႈ ၸၢၵ်ႇမၢၵ်ႇလူင်တူၵ်းသႂ်ႇႁိူၼ်းယေး လူတ်ႉၵႃးလူႉၵွႆ မီးႁႅင်းၵၢၼ်ယၢၼ်မိူင်း ၵူၼ်းမိူင်းဝၢၼ်ႈသွင်ၵေႃႉ လႆႈတိူဝ်ႉမၢတ်ႇၸဵပ်းႁၢဝ်ႈႁႅင်း။